သုင်ၶႃႈ ပီႈၸၢႆးယွတ်ႈၶႃႈ။ သုင်ၶႃႈ။ ဢေႃႈ ပဵၼ်လုၵ်ႈၽွင်ႈတူဝ်လဵၵ်ႉၼႆႉ တၢင်းၶိုၼ်ႈတၢင်းၶွင်တၢင်းဝူင်းၼႆႉၶႃႈၼေႃႈ။ ဢေႃႈ ၵေႃႈ မီးလွင်ႈသုၵ်ႉယုင်ႈၸိူင်ႉႁိုဝ်ၶႃႈၼေႃႈ။ ၵေႃႈလီယူႇၶႃႈ။ ဢေႃႈ ၼႄႉၼမ်းတူဝ်ဢိတ်းၶႃႈလူး။ ဢေႃႈ ၶႃႈၵေႃႈ ၸိုဝ်ႈၸၢႆးယွတ်ႈၼႆၶႃႈၼေႃႈ။ ၵေႃႈပဵၼ် သၵဵၼ်းၵီႇတႃႇ ၵေႃႈႁွင်ႉၵႂၢမ်းပႃးၶႃႈၼႃႇ။ ဢေႃႈ ယိၼ်းၸူမ်းၶႃႈ။ လဝ်ႈလွင်ႈၵႂၢမ်းၼႆႉ ပီႈၶႃႈၼႆႉ တေဢွၵ်ႇမႃးပီလႂ်ၶႃႈၼႆႉ။ ၵေႃႈ ႁဝ်းၶႃႈၵေႃႈ တေလႆႈပၼ်ၵိူၼ်း 2 ပီၶႃႈၼေႃႈ။ ၵေႃႈတေပဵၼ်ႁႅင်းၸႂ်ပၼ်ၼႆၶႃႈၼေႃႈ။ ဢၼ်ၾႅၼ်းၶလပ်ႉႁဝ်း။ ဢေႃႈၶႃႈ ၸူမ်းၶႃႈ။ လဝ်ႈပီႈၸၢႆးယွတ်ႈႁဝ်းၼႆႉ ပဵၼ်မိုဝ်းၵီႇတႃႇသွင်ၼႆၶႃႈ။ ဢေႃႈ ၸႂ်ႈၶႃႈ။ ဢေႃႈ လႄႈၶႃႈ မိူဝ်ႈတႄႇၸႃႉၶဝ်ႈမႃးၼႆႉ ပၢႆးဝူၼ်ႉမိူဝ်ႈတႄႇၸႃႉၼႆႉ ပဵၼ်ၸိူင်ႉႁိုဝ်ၶႃႈ။ ဢေႃႈ ပၢႆးဝူၼ်ႉႁႃႉ ၵေႃႈ မီးလွင်ႈ တၢင်းဝႃႇသၼႃႇၶဝ်ၼေႃႈ။ ၵေႃႈ ၼႂ်းၸႂ်ၶႃႈၵေႃႈ ႁၵ်ႉပၢႆးမွၼ်း။ ဢေႃႈၶႃႈ။ ဢေႃႈ ၵေႃႈမႃးၺႃး ၵေႃႈမႃးၽူပ်ႉထူပ်းတႆးၵေႃႉၶဝ် လၢႆလၢႆၵေႃႉၶႃႈၼေႃႈ။ ၵေႃႈမႃးဢုပ်ႇၵၼ်ၼႆႉၵေႃႈ မႃးႁွင်ႉၵၼ်ပဵၼ်ၸုမ်းပဵၼ်ဝူင်းၶိုၼ်ႈမႃးၼႆၶႃႈၼေႃႈ။ ဢေႃႈၶႃႈ။ ၵေႃႈလႆႈဢွၼ်ၵၼ်ဢုပ်ႇဢူဝ်းၵၼ် ၵေႃႈလႆႈတင်ႈၸိုဝ်ႈဝႃႈ သဵင်တႆးၼႆၶႃႈၼေႃႈ။ ၵေႃႈ ၶႃႈၶႃႈၵေႃႈ တေဢမ်ႇပေႃး ၸိုဝ်ႈမၼ်းၵေႃႈ တေဢမ်ႇပေႃးလင်ပႅတ်ႈတႄႉၼႃႇ ၵွပ်ႈဝႃႈ ႁဝ်းၵေႃႈ တိုၵ်ႉဢွၵ်ႇမႃးၼႂ်းပီ 2 ပီၶႃႈၼႃႇ။ လႄႈ တၢင်းသိုပ်ႇၵႂႃႇမိူဝ်းၼႃႈၼႆႉ ပီႈၸၢႆးယွတ်ႈႁဝ်း တေမီးတၢင်းယိူင်းဢၢၼ်းၸိူင်ႉႁိုဝ်ၶႃႈ။ ၵေႃႈ တၢင်းယိူင်းဢၢၼ်းၵေႃႈ ဢေႃႈ ယၢင်ႇႁိုဝ် ပီႈၼွင်ႉႁဝ်းၶဝ် တေလႆႈမူၼ်ႈလႆႈၵျေႃႇၸွမ်းႁဝ်း ၵႂႃႇမိူဝ်းၼႃႈၼႆႉ ႁဝ်းၶႃႈၵေႃႈ တေၸႂ် တေၼမ်ၼမ်ၼႆၶႃႈၼေႃႈ။ ၵေႃႈ တိုၵ်ႉႁဵၼ်းႁူႉယူႇ လၢႆလၢႆမဵဝ်းၼႆၶႃႈၼေႃႈ။ ၶႃႈ ၼႂ်းၵၢၼ်ပၢႆးမွၼ်း ၵီႇတႃႇ ၸိူင်ႉၼႆၶႃႈ။ ဢေႃႈ လႄႈၵေႃႈ မီးယူႇထႅင်ႈၼိုင်ႈလွင်ႈၼႆၶႃႈၼေႃႈ တီႈလမ်ႇလွင်ႈတီႈ ၵေႃႈ သၢဝ်သၢဝ်ၼႆႉၵေႃႈ လဵၵ်ႉလွင်ႉမႃးၼႆၶႃႈၼေႃႈ။ မိုဝ်းၵီႇတႃႇၶႃႈၼႆႉ ၸၢႆးယွတ်ႈၼႆႉၵေႃႈ တူၺ်းႁိုဝ်ၵေႃႈ လေႃႇၼႆၶႃႈဝႃႈ မၼ်း ၶႂၢမ်းၶိတ်ႉႁဵၼ်ၶွင်ပီႈၸၢႆးယွတ်ႈၼႆႉ မိူၼ်ႁိုဝ်ၽွင်ႈၶႃႈ။ ဢေႃႈ ၵေႃႈမီးယူႇလၢႆၵေႃႉၶႃႈၼေႃႈ။ ၵေႃႈ ဢၼ်တေၵျိူၵ်ႈၵေႃႈမီး ဢၼ်ဢမ်ႇၵျိူၵ်ႈၵေႃႈမီးၼႆၶႃႈၼႃႇ။ ဢေႃႈၶႃႈ။ ဢေႃႈ ၵမ်းလိုၼ်းသုတ်းၵေႃႈ ပီႈၸၢႆးယွတ်ႈ ၶႂ်ႈသင်ႇထိုင် ၾႅၼ်းၽဵင်းသၢဝ်သၢဝ်ၶဝ် ႁိုဝ် ၼၼ်ႉၵေႃႈ ၵူၼ်းတင်းဝၢၼ်ႈ ၸိူဝ်းဢၼ်တေပႂ်ႉမုင်ႈမွင်း သဵင်ၼုမ်ႇတႆးယူႇၼၼ်ႉၼႆၵေႃႈ ဢၼ်ၸိူဝ်းၼႂ်းၸႂ်ၼႆႉ မီးၸိူင်ႉႁိုဝ် လွင်ႈသပ်းလႅင်းၼႆႉၶႃႈ။ ဢေႃႈ ၵေႃႈ ဢၼ်ၶႃႈၶႂ်ႈလၢတ်ႈထိုင်တႄႉ ၵေႃႈ ႁဝ်းၶႃႈၵေႃႈ သဵင်ၼုမ်ႇတႆးၼႆႉၶႃႈၼေႃႈ ၵေႃႈ တႃႇႁႂ်ႈပီႈၼွင်ႉတႆးႁဝ်းၶဝ် လႆႈၶိုၼ်ႈယႂ်ႇမႂ်ႇသုင် ၸိူင်ႉၼႆၽွင်ႈ ၵေႃႈ ႁႂ်ႈဢၼ်ပွင်ႇၸႂ်ပၼ်ႁဝ်းၶႃႈၵေႃႈၼေႃႈ။ ၵေႃႈ ႁဝ်းၶႃႈၵေႃႈ တေမီးၵၢၼ် ပဵၼ်ၽိတ်းပဵၼ်ထုၵ်ႇ ၸိူင်ႉၼႆၽွင်ႈၶႃႈၼႃႇ။ ဢေႃႈၶႃႈ။ ၵေႃႈ ႁဝ်းၶႃႈၵေႃႈ ၶတ်းၸႂ်ယူႇၼႆၶႃႈၼေႃႈ။ ဢေႃႈၶႃႈ။